ၶႃႈ ဝၼ်းၼႆႉတေမႃးသွၼ်လၢႆး လၢႆးယၢင်ႇၶႃႈ လၢႆးထမ်းလိင်ႉၼႆႉၶႃႈၼေႃႈ၊ ထမ်းလိင်ႉဢႅပ်ႉ ထမ်းလိင်ႉၽွၼ်ႉ ထမ်းလိင်ႉတီႈႁဝ်းလူတ်ႇမႃး တေၵႂႃႇဝၢင်းၼႂ်းၾဵတ်ႉပုၵ်ႉ ႁႂ်ႈလႆႈၵေႃႉၶဝ်လႆႈလူတ်ႇၵၼ်ၼႆႉၼေႃႈ။ ၶႃႈ ဢွၼ်တၢင်းသုတ်း တေလႆႈမီးဢႅပ်ႉဢၼ်ၼႆႉၵွၼ်ႇၶႃႈၼႃႈ။ တေလႆႈၵႂႃႇလူတ်ႇၼႂ်း ၼႆႉၶႃႈ ၼႂ်းပလေးသတူဝ်း လူတ်ႇမႃး ပႅတ်ႉၼိုင်ႈၶႃႈ ထူဝ်းရသပ်းမၼ်း မၼ်းထိုင်ဢိတ်းၼိုင်ႈၶႃႈၼေႃႈ။ ဢႅပ်ႉမၼ်းၼၵ်းၶႃႈၼေႃႈ၊ ၶိူင်ႈမၼ်းၼၵ်းၶႃႈၼေႃႈ။ ၸၢင်ႈလႆႈလူတ်ႇမႃးယဝ်ႉၼႆ ႁႂ်ႈၶဝ်ႈၵႂႃႇတူၺ်း။ ၼႆႉၼေႃႈ ဢႅပ်ႉၼႆႉၼေႃႈ ၼႆႉၶႃႈ ဢႅပ်ႉၼႆႉၼေႃႈ ဢၼ်ၼႆႉၶႃႈ ၸၢင်ႈလႆႈလူတ်ႇမႃးယဝ်ႉၼႆႉၼေႃႈ ၼႆႉ ဝႃႈလႆႈ လူတ်ႇၼႂ်းပလေးသတူဝ်းလႆႈၼေႃႈ။ ပေႃးဢမ်ႇလူတ်ႇ ပေႃးဢမ်ႇႁူႉၸၵ်းၸိုဝ်ႈၼႆ မၼ်းၸၢင်ႈတေထိင်ႉလိင်ႉဝႆႉ ၼႂ်းၾဵတ်ႉပုၵ်ႉၵၼ်ၼႃႇ။ ၼႆႉၶႃႈ တေၵႂႃႇလူတ်ႇ ၼႆႉၶႃႈ တေၵႂႃႇလူတ်ႇဢႅပ်ႉ တေထမ်းလိင်ႉၼႆႉၶႃႈၼေႃႈ။ ၼႆႉၶႃႈ တီႈၼႆႈၶႃႈ။ ၼႆႉၶႃႈ ၵေႃႈၵႂႃႇတီႈတၢဝ်းလူတ်ႇၼႆႉၶႃႈၼႃႇ။ ဢိၼ်ႇသတေႃး ဢဝ်ၵၼ်ၵႂႃႇ ဢိၼ်ႇသတေႃး။ ၼႆႉ ဢၼ်ၼႆႉပဵၼ်ၽွၼ်ႉၼႆႉၼေႃႈ။ ဢႅပ်ႉၼႆႉမီးဢၼ်ၼႆႉ တီႈဝႃႈၼႆႉ ၼႆႉၶႃႈ ၼႆႉ မၼ်းၸၢင်ႈတေဢဝ် ဢႅပ်ႉဢၼ်ၼႆႉလူင်းၼႆၼေႃႈ။ ပႆၵမ်းၼိုင်ႈၶႃႈ။ ၵမ်လင်တၢဝ်းလူတ်ႇယဝ်ႉၼေႃႈ။ ပေႃးမၼ်း ႁဝ်းတၢဝ်းလူတ်ႇယဝ်ႉၼႆ ႁဝ်းတေလႆႈလၢၵ်ႈလူင်းၼႆၶႃႈ။ ဢၼ်ၼႆႉၶႃႈၼႆႉ ဢၼ်ၶႃႈတေတူၺ်းလူတ်ႇၼႆႉၼႃႇ ၶႃႈၼႃႇ ၵူတ်းၶၢင်ႈၼႆႉၶႃႈ။ ၼႆႉၶႃႈ ၶဝ်ႈၵႂႃႇတီႈဝႃႈ ၼႆႉၶႃႈၼႃႇ တီႈသျႄးၼႆႉ ၼႆႉၶႃႈၼႃႇ။ ၶဝ်ႈၵႂႃႇတီႈၶေႃႈၵႂၢမ်းၶႃႈ SM ၼႆႉၶႃႈၼႃႇ ယဝ်ႉၵေႃႈ မၼ်းၼႄၶိုၼ်းၼႆႉၶႃႈ ၼႄၶိုၼ်းၼႆႉၶႃႈ ယဝ်ႉၵေႃႈ တေၶိုၼ်ႈမႃးၸိူင်ႉၼႆၶႃႈၼႃႇ လိူၵ်ႈတင်းမူတ်း ၶတ်းလွၵ်ႈ ၼႆႉၵေႃႈ ဢွၵ်ႇၵမ်းသိုဝ်ႈလႄႈ။ ၶဝ်ႈမႃးတီႈ ၾဵတ်ႉပုၵ်ႉ မၼ်းထၢႆႇဝီႇတီႇဢူဝ်ႇလႄႈ မၼ်းၸႃႉၼေႃႈ။ ၶဝ်ႈၵႂႃႇတီႈၼႆႈၶႃႈ ၶဝ်ႈၵႂႃႇၼႆႈ ႁဝ်းတေၽူတ်ႉၼႃႇၶႃႈ။ ယဝ်ႉလႄႈ။ ဢေႃႈ မႃးယဝ်ႉၶႃႈၼႃႈ။ ဢဝ်မႃးၼႄၵိၼ်ၼႆႉၶႃႈၼႃႈ။ ဢၼ်ၼႆႉၶႃႈၼႃႈ။ ၼႆႉၵေႃႈ ၼႆႉ တေၶိုၼ်ႈမႃးဝႃႈ ဝၢင်းၼႆႉ။ ဝၢင်းၼႆႉၼႃႇ။ ဢဝ်မႃးႁဵတ်းၶႃႈ။ ၼႆႉပဵၼ်ဢႅပ်ႉမၼ်းၼေႃႈ ၶူတ်ႉၶႃႈ။ ၼႆႉၵေႃႈ ဢၼ်ၼႆႉၵေႃႈပဵၼ်လိင်ႉ တီႈႁဝ်းလူတ်ႇ တီႈလူတ်ႇဢႅပ်ႉလူတ်ႇယၢင်ၼႆႉၶႃႈၼႃႇ။ တီႈဝၼ်း ၵူႈဝၼ်း ၵူႈဝၼ်းၼၼ်ႉၵေႃႈ ပဵၼ်ၸိူင်ႉၼႆၵူၺ်းၶႃႈ။ ဢႅပ်ႉဝႃႈပဵၼ်ၾွၼ်ႉဝႃႈၸိူင်ႉ ဢႅပ်ႉပဵၼ်ဢႅပ်ႉလႄႈသင် ပဵၼ်ၾွၼ်ႉလႄႈသင်ၼႆၵေႃႈ ႁဝ်းၵေႃႈလဵဝ်ၵေႃႈလႆႈၼႆၶႃႈၼေႃႈ။